ၵမ်းမႃး တၵ်ႉၵႃႇသတ်ႉထႃး ဝတ်ႉမႁႃၽူဝ်းထိ သီႇရိၸုမ်ႇမိူင်းႁဝ်း မႃးႁဵတ်းၵွင်းမူးသၢႆးဝႃႈၼႆ မႃးသဵင်ႈၵေႃႈ တိုၵ်ႉမႃးဢီႈဢွတ်းဢွတ်း လၢႆၵေႃႉလၢႆၵူၼ်း ၼႆႉၼေႃႈ သတ်ႉထႃးၶဝ်မႃး ၼႆႉ တေႁဵတ်းၵွင်းမူးသၢႆးလူင် ၼႆႉၶႃႈၼေႃႈ တေႁဵတ်းယူႇတိၵ်းတိၵ်း လိူဝ်ထၢမ်ၸၢင်ႈသလဵင်ႇ တၢင်းၼႆႉ တေႁဵတ်းသင်ၼႆႉ ႁဵတ်းၽၢၵ်ႇဢဝ်ၼႆၼေႃႈ ၵွင်းမူးသၢႆးဝႃႈၼႆ ၵွင်းမူးသၢႆးဝႃႈၼႆ ဢလူဝ်း ပေႃးဝႃႈ ၵူၼ်းၵႃႈပၢၼ်မိူဝ်ႈလဵဝ် တေမေႃႁဵတ်းၵမ်း ၵူၼ်းၵူႈပွၵ်ႈမိူဝ်ႈလဵဝ်ၼႆႉ ၵူၼ်းၵူႈပွၵ်ႈ တေဢွၼ်ႁဵတ်းဢၼ်ၼႆႉ ၽၢၵ်ႇၸိူင်ႉၼႆၵေႃႈ ၸႂ်ႉလႆႈၼႃႇ၊ ၽၢၵ်ႇၸိူင်ႉၼႆၵေႃႈ ၵွင်းမူးသၢႆးဢႃႈၼေႃႈ၊ ထၢႆႇလူင်းၵမ်း မႂ်းတိုၵ်ႉထၢႆႇထႅင်ႈ။ ၵွင်းမူးသၢႆးလူင် ဝတ်ႉမႁႃၽူဝ်းထိ သီႇရိၸုမ်ႇမိူင်း တမ်းပူၼ်းမႄႈငွၼ်း မိူင်းၾၢင် ၵဵင်းမႆႇ ၼႆၶႃႈၼေႃႈ။ ၼႆႉတေတွၼ်ႈႁပ်ႉပီမႂ်ႇသၢင်းၵျၢၼ်ႇ ပီ 2565 ၼႆၶႃႈၼေႃႈ။ ပီ 2565 ၼႆႉၵေႃႈ ပေႃးထိုင်ၶၢဝ်း ပိူၼ်ႈ ပွႆးၶိင်ႇၵိၼ် ၶိင်ႇလူႇ ၶိင်ႇလိူၼ်ႁႃႈ ပီႈပီႈၼွင်ႉၼွင်ႉ တီႈၸမ်တီႈၵႆ တဵမ်လုၵ်ႈတဵမ်လၢင်း ၸႂ်ထိုင်ပေႃႈ ၸႂ်ထိုင်မႄႈ မႃးႁႃၵၼ်ၼေႃႈ။ ၵမ်ႈၽွင်ႈ ဢၼ်တီႈလႆႈ ပီႈၼွင်ႉတႆးႁဝ်းၶဝ် တီႈမႃးႁဵတ်းၵၢၼ် ႁဵတ်းငၢၼ်း ၼႂ်းမိူင်းထႆး ပေႃႈမႄႈယူႇမိူင်းၼွၵ်ႈၼႆၵေႃႈ လႆႈမိူဝ်းၼႆၵေႃႈ မီးတင်းၼမ်တင်းလၢႆၼေႃႈ။ ၵေႃႈယူႇမိူင်းထႆးၵေႃႈ ႁႃၵၼ်လႆႈ ပဵၼ်ၶူဝ်ႇဝိတ်ႉၵေႃႈ ပိူၼ်ႈၵေႃႈဢမ်ႇပေႃးၵူဝ်ၵၼ်ၼႆၼေႃႈ။ ပေႃးပဵၼ်ၵေႃႈ လႆႈၵၵ်းတူဝ်ယူႇ 10 ဝၼ်းၼႆၼေႃႈ။ ၸၢင်ႈတေမႃး ႁတ်းၼႄၵႂၢမ်းၸပ်းလႅပ်ႈ လုၵ်ႈၸႂ်ထိုင်ပေႃႈမႄႈ ၼႂ်းၶၢဝ်းလိူၼ်ႁႃႈၼႆၶႃႈၼေႃႈ။ ၽွင်းသၢင်းၵျၢၼ်ႇလိူၼ်ႁႃႈ ယႂ်းၸၵ်းၸႃႇႁွင်ႉမေႃး ၼူၵ်ႉဢၼ်တွင်ႉလေႃးၶၼ် မိူဝ်ႈယၢမ်းၼၼ်ႉ ပေႉၵႅၼ်ႇၸႂ်ထိုင်မႄႈ ၼႆဝႃႈၼေႃႈ။ ၶၢဝ်းလိူၼ်ႁႃႈသွၼ်းၼမ်ႉ မွၵ်ႇၶမ်းၸမ်ႉၵီႈၶွင်ႇ လႅတ်ႇမႆႈထွင်ႇၸိူင်ႉၼႆ ပေႉၵႅၼ်ႇၸႂ်ထိုင်ပေႃႈ ၼႆဝႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းၸပ်းလႅပ်ႈ ၵႂၢမ်းၸပ်းလႅပ်ႈ ဝၼ်း လိူၼ်ႁႃႈ ၶၢဝ်းလိူၼ်ႁႃႈသၢင်းၵျၢၼ်ႇ ပီႈၼွင်ႉတႆးႁဝ်း ၵူႈတီႈၵူႈတၢင်း ဝႃႈပီႈၼွင်ႉ ၸၢဝ်းၶိူဝ်းပုတ်ႉထၽႃႇသႃႇႁဝ်းၼႆႉၵေႃႈ တေႁဵတ်း ပွႆးသွၼ်းၼမ်ႉ ႁႂ်ႈလႆႈၵတ်းလႆႈယဵၼ်ၼႆၼေႃႈ။ ပွႆးသၢင်းၵျၢၼ်ႇလိူၼ်ႁႃႈၼႆႉၵေႃႈ တၢင်းတၵ်ႉၵႃႇသတ်ႉထႃး ဝတ်ႉမႁႃၽူဝ်းထိ သီႇရိၸုမ်ႇမိူင်းႁဝ်းၼႆႉၵေႃႈ တိုၵ်ႉတဵမ် တိုၵ်ႉႁၢင်ႈႁႅၼ်းၵၼ်ၼႆၼေႃႈ ႁၢင်ႈႁႅၼ်း ႁဵတ်းပွႆး ႁဵတ်း တီႈႁူမ်ႈလူႇႁူမ်ႈတၢၼ်း ၶၢဝ်းပီမႂ်ႇသၢင်းၵျၢၼ်ႇၼႆၼေႃႈ။ တၵ်ႉၵႃႇသတ်ႉထႃးႁဝ်းၶဝ် မႃးလၢႆၵေႃႉလၢႆၵူၼ်း လၢႆတီႈလၢႆတၢင်း ၵူႈႁဵတ်း ၵူႈဢွၼ်ၵၼ်ႁဵတ်း ၵမ်ႈၽွင်ႈၵေႃႈၽၼ်း ၵမ်ႈၽွင်ႈၵေႃႈတေႃႉ ၵမ်ႈၽွင်ႈၵေႃႈတတ်း ၵမ်ႈၽွင်ႈၵေႃႈၸၵ်း ၵမ်ႈၽွင်ႈၵေႃႈသၢၼ် ၼႆႉဢႃႈ ၼႆႉ ႁဵတ်းတုင်းဢႃႈ ၼႆႉ ဢူၺ်း တၵ်ႉၵႃႇသတ်ႉထႃးၶဝ် ပီႈၼွင်ႉၶဝ်ၼေႃႈ ၵူၼ်းရုၼ်ႈမႂ်ႇၶဝ် မိူင်းထႆးၼႆႉၼေႃႈ တူၺ်းဝႆႉ ဝႃႈထုင်ႉၸၢမ်ႇ ပီႈၼွင်ႉထုင်ႉၸၢမ်ႇ ၵူၼ်းၵူႈပွၵ်ႈႁဵတ်းဝႆႉၸိူင်ႉႁိုဝ်ၼႆႉၼေႃႈ ၼႆႉၵေႃႈ ၵူၼ်းၵူႈပွၵ်ႈၶဝ်မႃးႁဵတ်းဝႆႉသၢၼ် သိုပ်ႇတေႃႇ ပဝေႇၼီႇ ပၽေးၼီႇ ထုင်ႉၸၢမ်ႇႁဝ်း ယႃႇႁႂ်ႈမၼ်းႁူင်ႈမၼ်းႁၢႆၼႆဝႃႈၼေႃႈ။ ဢၼ်ၼႆႉတေသႂ်ႇၼႂ်းၵွင်းမူးသၢႆး ဢၼ်ၼႆႉၶဝ်ႁွင်ႉဝႃႈ တုင်းၵူင်ၼႆႉ ယင်းဝႃႈ ၼႆႉၶဝ် ထီးၸႃႇတိၵွင်းမူးသၢႆး။ မိူဝ်ႈၼႆႉ ယႃႇလိုမ်းႁဵတ်းၵျွင်းသွၼ်းပႃးၼေႃႈ၊ ၵမ်းယဝ်ႉ ၵွင်းမူးသၢႆး ဢွၼ်ၵၼ်ႁိုဝ်မူတ်းဝႆႉ။ ႁႃး ႁဝ်းၵူၼ်းသွၼ်းၼႆႉလူး၊ ၵူၼ်းသွၼ်းၼႆႉ။ တေယဝ်ႉမိူဝ်းၵႃႈ ၵူႈဝၼ်းပီမႂ်ႇယဝ်ႉလူး။ ဢေႃႈ ဝၼ်းပီမႂ်ႇၸိူင်ႉၼႆ ဝၼ်းသူင်ၵၢၼ်းၼႆႉၼေႃႈ မၼ်းႁွင်ႉမိူင်းထႆးၼေႃႈ။ တၵႃႇသတ်ႉထႃးၶဝ် တိုၵ်ႉႁဵတ်းၵျွင်းသွၼ်း ၵျွင်းသွၼ်း။ သွၼ်ၽြႃး ၼႆႉပဵၼ်ၵျွင်းသွၼ်မၼ်း ၶႅမ်ႉလႅပ်ႈဢႃႈ ၶိုင်ႈၵၢင်ၼႃႇ ႁႃႉ ဢဝ်သဵင်လႆႈၵေႃႈလႆႈ ၼႆႉပဵၼ်ၵျွင်းသွၼ်ၼႃႇ။ သႂ်ႇထေးလူင်းမႃး ထွၵ်ႇလူင်းမႃး ၼႂ်းတိပၼ်ႇ ယူႇၼႂ်းပၼ်ႇ ၵျွင်းသွၼ်ၼႃႇ ၵျွင်းသွၼ် ထုင်ႉၸမ်တႆးႁဝ်း ဢိူဝ်ႈ ၼႆႉ ၵျွင်းသွၼ်ၼႃႇ ၼႆႉ တင်ႈၵူၺ်း ဢေႃႈၼႃႇ ဢေႃႈ မၼ်းလႆႈပၼ်ႇၼႆၼႆႉၼေႃႈ ဢူၺ်း သႂ်ႇၽြႃး သႂ်ႇမွၵ်ႇမၼ်းၼႃႇ ဢၼ်ၼႆႉလႆႈငၢႆႈ မူၼ်ႈဝုၼ်ႈဝုၼ်ႈလႆႈလူး ၼႆႉ ဢၼ်ၼႆႉ ၵျွင်းသွၼ်ၼေႃႈ ၼႆႉ သွၼ် ဢၼ်ၼႆႉ ၽြႃးထၢတ်ႈၵွင်းမူး ၽြႃးထၢတ်ႈၸေႇတီႇ ၽြႃးထၢတ်ႈၵွင်းမူး ၼႆႉၼေႃႈ တီႈပေႃႈၶူးဝႃးသိၼ်ထမ်း ဝုၼ်းၸုမ်ႉႁဝ်း လႆႈမႃးတႄႇမႃးသၢင်ႈဝႆႉ လႄႈၵေႃႈ လႆႈမႃးတၢင်ႇထီး ၼႆႉၼေႃႈ ၼႆႉၵျွင်း လႅပ်ႈမႆႉတႅင်ႈတႅင်ႈ ဝႃႈလႆႈၼေႃႈ ဢဝ်မၼ်းလူင်းမႃးတႅမ်ႇၼႃႇ မႆႉတႅင်ႈမႆႉဝႃႈ လႆႈဢဝ်မႃးလႆႈ ပၼ်ႇၼႃႇ ပၼ်ႇ မူၼ်ႈဝီႈဝီႈလဵဝ်ဢႃႈ ဢိူဝ်ႈ ၼႆႉပၼ်ႇၼႃႇ မၼ်းတေပၼ်ႇတီႈလႂ်ၼႃႇ ပၼ်ႇတီႈလႂ် သႂ်ႇၼမ်ႉတီႈလႂ်ၼႃႇ တေပၼ်ႇတီႈလႂ် လုၵ်ႈတႅင်ႈ သႂ်ႇၼမ်ႉတီႈလႂ် ၼမ်ႉဢေႇၵေႃႈပၼ်ႇၼႃႇ ၵၢၼ်ၼႆႉ လၢႆမဵဝ်းၼႃႇ ၼႆႉ ၶဝ်ႈပွင်ၶိုၼ်ႈမႃးပၼ်ႇဝႆႉ ၼႆႉ လႃႈတီႈမီးဢႃႈ ထုၵ်ႇၸမ် လႃႈတီႈမီးၼႃႇ ၼႆႉ တင်ႈယၢမ်းၶိုၼ်ႈပၢႆမႆႉႁူင်းၼႆႉ ဢေႃႈ မိူဝ်ႈၼႆႉၵေႃႈ ၵွင်းမူးသၢႆးၵေႃႈ ႁဵတ်းယဝ်ႉၼႃႇ သတ်ႉထႃးၶဝ် ၵျွင်းသွၼ်ၶဝ်ၵေႃႈ ႁဵတ်းယဝ်ႉၼႃႇ မိူဝ်ႈလူဝ်ႇတမ်းထၢင်ၼႆႉ ၵေႃႈၶဝ်မႃးၸွႆႈႁဵတ်းၸွႆႈသၢင်ႈ ၸွႆႈၵၼ်ဝၢင်းၽႅၼ် လႄႈၵေႃႈ သတ်ႉထႃးၶဝ် တီႈၸမ်တီႈၵႆ မႃးသွၼ်ၼမ်ႉၵွင်းမူး ၶူဝ်လႆၼႆႉ တေဢမ်ႇလူင်းဢႃႈၼေႃႈ ဢဝ်မႃးၶၢမ်ႇဢႃႈၼေႃႈ ၵူၼ်းလူင်းၼႆႉ ၼႃႈၶႅင်ႁၵ်းၼႆႉၼႃႇ ၼမ်ႉၶွၵ်ႇလူင်းၼႆႉ ယၢဝ်းၼႆႉ ၼႆႉ ၵျွင်းသွၼ် တၢင်းတီႈၼၼ်ႉၶႃႈ။